မႂ်ႇသုင်ၶႃႈ ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းၼႂ်းဝၼ်းထီႉ 9 လိူၼ်ထီႉ 10 ပီ 2025။ မိူဝ်ႈၼႆႉၵေႃႈ တေမီးတင်းၶၢဝ်ႇငၢဝ်း သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပႆမၢၵ်ႇသႂ်ႇဝဵင်းမိူင်းငေႃႉ မီးၵူၼ်းလူႉတၢႆမၢတ်ႇၸဵပ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ပူၼ်ႉမႃး မိူဝ်ႈဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼႆႉ ယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပႆမၢၵ်ႇလူင်းသႂ်ႇတီႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်တပ်ႉသိုၵ်းပလွင် TNLA ၵုမ်းၵမ်ဝႆႉၼၼ်ႉ ဝႃႈၼႆယဝ်ႉ။ ယွၼ်ႉထုၵ်ႇႁိူဝ်းမိၼ် ဢဝ်မၢၵ်ႇလူင်ပႆႇသႂ်ႇ ၵွၵ်းတႃႈလူင်ဝဵင်းမိူင်းငေႃႉၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉတၢႆသွင်ၵေႃႉ လႄႈ မၢတ်ႇၸဵပ်းထႅင်ႈသွင်ၵေႃႉသေဢမ်ႇၵႃး ႁိူၼ်းယေးၵူၼ်းမိူင်းၵေႃႈ လူႉၵွႆၵႂႃႇ ဢမ်ႇယွမ်းပႅတ်ႇလင် လႆႈႁူႉၸွမ်းၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် 11 မူင်း 5 မိၼိတ်ႉပၢႆၼႆႉ ႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ လမ်းၼိုင်ႈ မိၼ်မႃးပွႆႇသႂ်ႇလႄႈ တၢင်းဝၢၼ်ႈလူင်ၼၼ်ႉ သွင်ၵေႃႉၽူဝ်မေး လႆႈလူႉတၢႆထင်တီႈၵႂႃႇဢေႃႈ။ တၢင်းပွတ်းတႃႈလူင်ၼၼ်ႉသမ်ႉ မီးၵူၼ်းမၢတ်ႇၸဵပ်းသွင်ၵေႃႉၼႆဢေႃႈ လၢတ်ႈၼႄၼင်ႇၼႆ။ ယဝ်ႉၵေႃႈ ၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ မၢၵ်ႇၼႆႉ တူၵ်းမႃးပွႆႇသႂ်ႇ ၼႂ်းပွတ်းတႃႈလူင် ၽၢႆႇၼိူဝ် ႁူင်းပလိၵ်ႈၼၼ်ႉ ဝၢႆးသေ ဢဝ်မၢၵ်ႇသႅၼ်း 250 ပွင်ႇ မႃးပွႆႇသႂ်ႇသွင်လုၵ်ႈယဝ်ႉ သမ်ႉမႃးဢဝ်မၢၵ်ႇ ယွၵ်ႉၵၢတ်ႉတူင်းၼၼ်ႉ မႃးပွႆႇသႂ်ႇထႅင်ႈ မွၵ်ႈသီႇလုၵ်ႈၼႆ။ ၽူဝ်မေးသွင်ၵေႃႉ ဢၼ်တၢႆၵႂႃႇၼၼ်ႉ လႅဝ်ပဵၼ်ပိတ်းပဵၼ်ပွတ်းၵႂႃႇသဵင်ႈ ဝႃႈၼႆယဝ်ႉ။ ယၢမ်းဝၢႆးဝၼ်းမိူဝ်ႈၼႆႉၵေႃႈ ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇဝၢၼ်ႈမႂ်ႇ မႆႉႁုင်း ၼႂ်းၸႄႈဝဵင်းမိူင်းလူင် ၵုမ်းၵမ် TNLA ၼၼ်ႉဝႆႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 10 ၵေႃႉၼၼ်ႉ ပႃးလုၵ်ႈဢွၼ်ႇၼိုင်ႈၵေႃႉလႄႈ မီးၵူၼ်းမၢတ်ႇၸဵပ်းသၢမ်ၵေႃႉၼႆယဝ်ႉ။ ဝၢႆးသေ တပ်ႉသိုၵ်းမၢၼ်ႈ ၵုမ်းၵမ်လႆႈၶိုၼ်း ဝဵင်းၵျွၵ်ႉမႄး တင်းမူတ်းယဝ်ႉၼၼ်ႉ သိုၵ်းမၢၼ်ႈ သိုပ်ႇဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဝဵင်း ဢၼ် TNLA ၵုမ်းၵမ်ဝႆႉ မိူၼ်ၼင်ႇ မၢၼ်ႈတူင်ႈ ၼမ်ႉသၼ်ႇ ၼမ်ႉတူႈ သီႇပေႃႉ မိူင်းငေႃႉ မိူင်းလူင် ၸႃႉၵႂႃႇ ၸိူဝ်းၼႆႉသေ ႁဵတ်းႁႂ်ႈမီးၵူၼ်းလူႉတၢႆ 20 ၵေႃႉပၢႆပၢႆသေဢမ်ႇၵႃး တီႈယူႇတၼ်းသဝ်းၵူၼ်းမိူင်းၵေႃႈ လူႉၵွႆၵႂႃႇတင်းၼမ်ၼႆယဝ်ႉ။ မိူၼ်ၼႆၵူၺ်း ၼင်ႇၵဝ်ႇ ဝၼ်းထီႉ 7 တပ်ႉၵၢင်ႁၢဝ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင်သႂ်ႇ ၼႂ်းၸႄႈဝဵင်းၵျွၵ်ႉမႄး မီးၵူၼ်းတၢႆမၢတ်ႇၸဵပ်း 10 ၵေႃႉပၢႆ ဝႃႈၼႆဢေႃႈ။ ဢေႃႈၶႃႈ ၼႂ်းဝၼ်းဢွၵ်ႇဝႃႇ ၽွင်းၵူၼ်းၶွၼ်ႈတုမ်ၵၼ်ယူႇၼၼ်ႉ တပ်ႉၵၢင်ႁၢဝ်ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်ယိုဝ်းသႂ်ႇ ၼႂ်းဝၢၼ်ႈမႂ်ႇမႆႉႁုင်း ႁိမ်းဝဵင်းမိူင်းလူင် ၸႄႈတွၼ်ႈၵျွၵ်ႉမႄး ပိုၼ်ႉတီႈဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉသေ မီးၵူၼ်းဝၢၼ်ႈလႆႈတၢႆ ထင်တီႈ 10 ၵေႃႉၼၼ်ႉ ပႃးလုၵ်ႈဢွၼ်ႇ လႆႈႁူႉၼင်ႇၼႆ။ ဢေႃႈၶႃႈ ဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ မိူဝ်ႈၼႆႉ ၶၢဝ်းယၢမ်းဝၢႆးဝၼ်း 12 မူင်းၶိုင်ႈၼၼ်ႉ သိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင် 250 ပွင်ႇ သွင်လုၵ်ႈ လူင်းသႂ်ႇတီႈၼႃႈဝၢၼ်ႈမႂ်ႇမႆႉႁုင်း ဝႃႈၼႆ။ လႅင်ႇၶၢဝ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႃႈ မိူဝ်ႈယၢမ်းဝၢႆးဝၼ်း 12 မူင်းပၢႆၼၼ်ႉ မီးႁိူဝ်းမိၼ် ၵျႅတ်ႉၾၢႆႇတႃႇ သိုၵ်းမၢၼ်ႈလမ်းၼိုင်ႈ မႃးပွႆႇမၢၵ်ႇသႂ်ႇၼႂ်းဝၢၼ်ႈ ႁဵတ်းႁႂ်ႈမီးၵူၼ်းတၢႆ 10 ၵေႃႉ ယဝ်ႉၵေႃႈ မီးမၢတ်ႇၸဵပ်းသၢမ်ၵေႃႉဢေႃႈ လၢတ်ႈၼႄၼင်ႇၼႆ။ ၼႂ်းၵူၼ်းတၢႆ 10 ၵေႃႉၼၼ်ႉ လႆႈႁူႉဝႃႈ ပႃးတင်းလုၵ်ႈဢွၼ်ႇၸၢႆး ဢႃႇယု 2 ၶူပ်ႇ ၵေႃႉၼိုင်ႈ ၸိုဝ်ႈႁွင်ႉ မွင်ႇဢၢႆႈဢူး လႄႈ ၼႂ်းၵူၼ်းမၢတ်ႇၸဵပ်းသၢမ်ၵေႃႉၼၼ်ႉ ပႃးတင်းလုၵ်ႈဢွၼ်ႇသွင်ၵေႃႉ လႄႈ ႁိူၼ်းယေး လႆႈလူႉၵွႆၵႂႃႇႁူၵ်းလင် ဝႃႈၼႆ။ ၼွၵ်ႈသေ လႆႈႁူႉမႃးထႅင်ႈဝႃႈ ၼႂ်းယၢမ်းၵၢင်ၶမ်ႈ 7 မူင်း 20 မိၼိတ်ႉ ႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇဝၢၼ်ႈ ဢၼ်မီးၼႂ်းၵႄႈၵၢင် ၵျွၵ်ႉမႄး လႄႈ မိူင်းၵုတ်ႈၼၼ်ႉ ထႅင်ႈၼႆသေ ၵူၺ်းၵႃႈ ဢွင်ႈတီႈ လႄႈ လွင်ႈတုမ်ႉတိူဝ်ႉ လူႉတၢႆမၢတ်ႇၸဵပ်းၼၼ်ႉတႄႉ လၢႆးႁူဝ်ယႂ်ႇမၼ်း ဢမ်ႇပႆႇလႆႈႁူႉ ဝႃႈၼႆ။ မိူၼ်ၼၼ်ၵူၺ်း ၼင်ႇၵဝ်ႇ မိူဝ်ႈၼႆႉ တွၼ်ႈယၢမ်းၵၢင်ၼႂ် 6 မူင်း 30 ၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈ ဢဝ်မၢၵ်ႇယိုဝ်းသႂ်ႇ ဝိႁၢၼ်ၵျွင်း ပုမ်ႇပႃႇယုင်ႇ ဝဵင်းၼမ်ႉတူႈ လႆႈလူႉလႅဝ်ၵႂႃႇသေ လွင်ႈတုမ်ႉတိူဝ်ႉ မၢတ်ႇၸဵပ်းလူႉတၢႆတႄႉ ဢမ်ႇမီးၼႆယဝ်ႉ။ ၼႂ်းဝူင်ႈၼႆႉ တပ်ႉၵၢင်ႁၢဝ် ၶွင်ႇသီႇသိုၵ်းမၢၼ်ႈ ဢဝ်ပွႆႇမၢၵ်ႇသႂ်ႇဝဵင်း ဢၼ်သိုၵ်းပလွင် TNLA တိုၵ်းၵုမ်းၵမ်ဝႆႉ မိူၼ်ၼင်ႇ ၸႄႈတွၼ်ႈၼမ်ႉတူႈ ၼမ်ႉသၼ်ႇ သီႇပေႃႉ ၸိူဝ်းၼႆႉမႃး ၶိုၵ်ႉၶိုၵ်ႉယႂ်ႇယႂ်ႇသေယဝ်ႉ မီးၵူၼ်းလႆႈလူႉတၢႆ ဢမ်ႇယွမ်း 20 ပၢႆၼႆယဝ်ႉ။ ဢေႃႈၶႃႈ ႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇ ၼႂ်းၸႄႈတွၼ်ႈၵျွၵ်ႉမႄး 3 ဝၼ်းထပ်းၵၼ်လႄႈ မီးၵူၼ်းမၢတ်ႇၸဵပ်းလူႉတၢႆတင်းၼမ် ဝႃႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 8 လိူၼ်ထီႉ 10 ပီ 2025 ၶၢဝ်းယၢမ်းၵၢင်ၼႂ် 11 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇသႂ်ႇတီႈဝဵင်းမိူင်းငေႃႉလႄႈ မီးၵူၼ်းမၢတ်ႇၸဵပ်းလူႉတၢႆထႅင်ႈ ၼႂ်ၼႆႉ ၶၢဝ်းယၢမ်း 11 မူင်း 5 မိၼိတ်ႉၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇလႄႈ တူၵ်းသႂ်ႇတီႈ ပွၵ်ႉတႃႈလူင်ဢေႃႈ။ မီးၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းၼိုင်ႈၵေႃႉၶႃႈၼႆလႄႈ ႁူႉမႃးတီႈၵူၼ်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ မိူဝ်ႈဝႃး ဝၼ်းထီႉ 7 လိူၼ်ထီႉ 10 ပီ 2025 ၵေႃႈ ၶၢဝ်းယၢမ်းၵၢင်ဝၼ်း 12 မူင်းၶိုင်ႈၼၼ်ႉၵေႃႈ သိုၵ်းမၢၼ်ႈဢဝ်မၢၵ်ႇမႃးပွႆႇ ဢၼ်မီးၼမ်ႉၼၵ်း 250 ပွင်ႇ ထႅင်ႈသွင်လုၵ်ႈ။ ဢွင်ႈတီႈဢၼ်ၺႃးမၢၵ်ႇပွႆႇသႂ်ႇၼႆႉ ပဵၼ်ဝၢၼ်ႈႁုင် ၸႄႈမိူင်းလူင် ၸႄႈတွၼ်ႈၵျွၵ်ႉမႄးလႄႈ မီးၵူၼ်းလူႉတၢႆ 10 ၵေႃႉ။ ၼႂ်းၼၼ်ႉ 10 ၵေႃႉၼႆႉ ပႃးလုၵ်ႈဢွၼ်ႇသၢမ်ၵေႃႉ မၢတ်ႇၸဵပ်းထႅင်ႈသၢမ်ၵေႃႉ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၵူၺ်း မၢၵ်ႇမႃးတူၵ်းသႂ်ႇတီႈဝတ်ႉ ပုၵ်ႉပႃႇယုင်ႇထႅင်ႈလႄႈ ႁူင်းၵေႃႇၵႆႇ ဢၼ်မီးၼႂ်းဝတ်ႉၵျွင်းၵေႃႈ လႆႈလူႉသုမ်းၵႂႃႇတင်းၼမ်မိူၼ်ၵၼ် ဝႃႈၼႆ။ မိူၼ်ၼႆၼင်ႇၵဝ်ႇ မိူဝ်ႈပူၼ်ႉမႃး ဝၼ်းထီႉ 6 လိူၼ်ထီႉ 10 ပီ 2025 ဝၼ်းလိူၼ်မူၼ်းဢွၵ်ႇဝႃႇ ယၢမ်းၵၢင်ၼႂ်ၸဝ်ႉၼၼ်ႉၵေႃႈ မီးၵၢၼ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇတီႈၼႂ်းၵၢင်ဝဵင်းၼမ်ႉတူႈလႄႈ မီးလွင်ႈလူႉသုမ်းတင်းၼမ်။ ၼႃႈတီႈဢၼ်သိုၵ်းတဢၢင်း TNLA ပိုၼ်ၽၢဝ်ႇ ၵၢၼ်ၽွင်းငမ်းဝႆႉၼၼ်ႉ ၶွင်ႇသီႇသိုၵ်းမၢၼ်ႈ တိုၵ်ႉၶတ်းၸႂ်တိုၵ်းသိမ်းဢဝ်ၶိုၼ်းလႄႈ မီးၵၢၼ်ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ၼႂ်းဝၢၼ်ႈဝဵင်းၸိူဝ်းၼႆႉမႃးၶိုၼ်း။ ဝၢၼ်ႈဝဵင်းမိူၼ်ၼင်ႇ မၢၼ်ႈတူင်ႈ ၼမ်ႉတူႈ သီႇပေႃႉ မိူင်းငေႃႉ ၼမ်ႉသၼ်ႇ ၸိူဝ်းၼႆႉ သိုၵ်းမၢၼ်ႈၶိုၼ်းဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇလႄႈ ၼႂ်းၶၢဝ်းတၢင်း 8 ဝၼ်းၼႆႉၵူၺ်း မီးၵူၼ်းမိူင်းလူႉတၢႆ ဢမ်ႇယွမ်း 20 ၵေႃႉၼႆလႄႈ ၼႆလႆႈႁၼ်ၾၢႆႇပွင်ၶၢဝ်ႇ တပ်ႉသိုၵ်းတဢၢင်း TNLA ၵေႃႈ ပိုၼ်ၽၢဝ်ႇဝႆႉၼင်ႇၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈၶၢဝ်ႇ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တပ်ႉသိုၵ်းယၢင်းၽိူၵ်ႇၵူၼ်းမိူင်း 300 ပၢႆ ပၢႆႈမႃးတီႈလႅၼ်လိၼ်ထႆး ဝႃႈၼႆၶႃႈ။ ဢေႃႈၶႃႈ ပူၼ်ႉမႃးမိူဝ်ႈဝႃး ဝၼ်းထီႉ 8 လိူၼ်ထီႉ 10 ပီ 2025 မိူဝ်ႈဝႃးယၢမ်းဝၢႆးဝၼ်း တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းသိုၵ်း မႃးပွႆႇမၢၵ်ႇသႂ်ႇ ပိုၼ်ႉတီႈသိုၵ်းယၢင်းၽိူၵ်ႇ KNU ဢၼ်မီးတီႈဝၢၼ်ႈထီးၶီး ၸႄႈတွၼ်ႈတႃႈဝၢႆ တိူင်းတၼင်းသႃႇလီႇလႄႈ ၵူၼ်းဝၢၼ်ႈမွၵ်ႈ 300 ပၢႆ ဢွၼ်ၵၼ်ပၢႆႈၽေးမႃးတီႈႁိမ်းလႅၼ်လိၼ်ထႆးၼႆယဝ်ႉ။ ၶၢဝ်ႇထႆး ၵၢၼ်ႇၸၼပူႇရီႇ တႅမ်ႈမွၵ်ႇဝႃႈ မိူဝ်ႈၼႆႉ ယၢမ်းဝၢႆးဝၼ်း 2 မူင်းပၢႆ 31 မိၼိတ်ႉ တပ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းသိုၵ်း K8 မႃးပွႆႇမၢၵ်ႇ ၼမ်ႉၼၵ်း 2000 ပွင်ႇ တီႈၼႂ်းဝၢၼ်ႈထီးၶီး ၸႄႈဝဵင်းတႃႈဝၢႆ တီႈဢၼ်သိုၵ်းယၢင်းၽိူၵ်ႇ KNU ၵုမ်းၵမ်ဝႆႉၼၼ်ႉ မွၵ်ႈ 30 လုၵ်ႈၼႆယဝ်ႉ။ ယွၼ်ႉပွႆႇမၢၵ်ႇလႄႈ လၢၼ်ႉမႄးလူတ်ႉၵႃးလင်ၼိုင်ႈ လူႉၵွႆၵႂႃႇ ၵူၼ်းဝၢၼ်ႈၶဝ်ဢွၼ်ၵၼ်ပၢႆႈၽေး ၵူၼ်းဝၢၼ်ႈ 300 ပၢႆၵေႃႈ ပၢႆႈမႃးတီႈလႅၼ်လိၼ်ထႆး ဢၼ်မီးႁိမ်းလၢၼ်ႉၽူႈၼမ်ႉရွၼ်ႉ ၸႄႈဝဵင်းၵၢၼ်ႇၸၼပူႇရီႇ မိူင်းထႆး။ တၢင်းၾင်ႇထႆးတႄႉ ပႆႇပႃႈပိုတ်ႇ ၽၵ်းတူလၢၼ်ႇႁႂ်ႈၶဝ်ႈမိူင်းထႆး ၵူၺ်းၵႃႈ ဢဝ်ၶဝ်ႈၼမ်ႉတၢင်းၵိၼ်ၵႂႃႇၸွႆႈထႅမ်ပၼ်ၵူၼ်းပၢႆႈၽေးၶဝ်တီႈၾင်ႇပုၼ်ႉၼႆယဝ်ႉ။ ဢေႃႈၶႃႈ ငႃးသိုၵ်းမၢၼ်ႈတိုၵ်းၽဵဝ်ႈ TNLA ႁွတ်ႈတီႈဝၢၼ်ႈလွႆၶေႃ သိမ်းလႆႈတပ်ႉပၢင်သဝ်း TNLA ဢၼ်မီးႁိမ်းဝၢၼ်ႈလွႆၶေႃၼၼ်ႉ လၢႆဢွင်ႈတီႈဝႃႈၼႆ။ ဢေႃႈၶႃႈ ငႃးတပ်ႉသိုၵ်းမၢၼ်ႈဢၼ်လုၵ်ႉၵျွၵ်ႉမႄး မုင်ႈၼႃႈတိုၵ်းၽဵဝ်ႈ TNLA တင်းသီႇပေႃႉၼၼ်ႉ ႁွတ်ႈၽႅဝ်ၸိူဝ်း ႁွင်ႈႁႅင်ႈ ပူးၶႃးလွႆၶေႃၼၼ်ႉ သိမ်းလႆႈတပ်ႉပၢင်သဝ်းသိုၵ်းလွင်ႈ TNLA ဢၼ်မီးႁိမ်းဝၢၼ်ႈလွႆၶေႃၼၼ်ႉ သီႇတီႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ လႅင်ႈၶၢဝ်ႇသိုၵ်းမၢၼ်ႈ တႅမ်ႈတၢင်ႇပိုၼ်ၽႄႈ ပႃးတၢင်းၶႅပ်းႁၢင်ႈ ၼိူဝ်တႄႇလီႇၵရႅမ်ႇၼၼ်ႉဝႃႈ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ မိူဝ်ႈဝႃးၼၼ်ႉ ငႃးသိုၵ်း တပ်ႉမတေႃႇ ဢွင်ႇပေႉသိုၵ်း တိုၵ်းသိမ်းလႆႈ တပ်ႉပၢင်သဝ်းသိုၵ်းတဢၢင်း TNLA ဢၼ်ပၵ်းသဝ်းဝႆႉ ၸိူဝ်းႁိမ်းႁွမ်း ဝၢၼ်ႈလွႆၶေႃ ဢၼ်မီးၾၢႆႇၸၢၼ်းဝၢၼ်ႈလွႆၶေႃ မွၵ်ႈ 800 မီႇတႃႇ သၢမ်ဢွင်ႈတီႈလႄႈ ႁူမ်ႈပႃးတင်း တပ်ႉတီႈလွႆၵွင်းမူး သၢႆငိုၼ်းၼၼ်ႉ ထႅင်ႈၼိုင်ႈတီႈ ဝႃႈၼႆ။ ၼႂ်းပၢင်တိုၵ်းၼၼ်ႉ ၾၢႆႇ TNLA တၢႆၼိုင်ႈၵေႃႉ သိမ်းလႆႈမၢၵ်ႇမႅင်းလၢႆသႅၼ်း တႃႇ 32 လုၵ်ႈ၊ လုၵ်ႈပႅပ်ႉ ပင်းၵိူဝ်ႉ ၸဵတ်းလုၵ်ႈ၊ လုၵ်ႈထႅၼ်ႉ 52 လုၵ်ႈ၊ သုမ်ႉသၢမ်ဢၼ်သေ တိုၵ်းသိုပ်ႇမုင်ႈၼႃႈၶိုၼ်းသိမ်းဢဝ်ဝဵင်းသီႇပေႃႉထႅင်ႈ ဝႃႈၼႆဝႆႉ။ ငႃးသိုၵ်းမၢၼ်ႈ ဢၼ်မုင်ႈၼႃႈၶဝ်ႈသိမ်းဢဝ်ၶိုၼ်းဝဵင်းသီႇပေႃႉၼၼ်ႉ လုၵ်ႉတၢင်းၵျွၵ်ႉမႄး ၶိုၼ်ႈၸူးတၢင်းၼိုင်ႈ၊ လုၵ်ႉတၢင်းၼမ်ႉလၼ်ႈသေ ၶိုၼ်ႈၸူးတၢင်းၼိုင်ႈလႄႈ လုၵ်ႉတၢင်းလႃႈသဵဝ်ႈသေ ထူဝ်းၶိုၼ်ႈမႃးၸူး မႃးသၢမ်ၽၢႆႇသၢမ်တၢင်းဝႆႉသေ ၼႂ်းဢမ်ႇႁိုင်သင်ၼႆႉ သိုၵ်းမၢၼ်ႈၸၢင်ႈတေသိုပ်ႇသိမ်းဢဝ်လႆႈဝဵင်းသီႇပေႃႉထႅင်ႈ ဢမ်ႇႁၢင်ႉၼႆယဝ်ႉ။ တႃႇတေသိမ်းဢဝ်လႆႈၶိုၼ်းဝဵင်းသီႇပေႃႉၼၼ်ႉ သိုၵ်းမၢၼ်ႈၶဝ်ၼႆႉ ၼွၵ်ႈသေထူဝ်းသိုၵ်းၶဝ်ႈတိုၵ်းတၢင်းၼႃႈလိၼ်ယဝ်ႉ ၽၢႆႇၼိုင်ႈ တၢင်းၼိုင်ႈၵေႃႈ ၸႂ်ႉတိုဝ်းတရူၼ်းလႄႈ တင်းတပ်ႉၵၢင်ႁၢဝ် ၶဝ်ႈပွႆႇမၢၵ်ႇတိုၵ်း ၸွႆႈႁႅင်း ၾႆးၸွႆႈႁၢဝ်ႈႁႅင်းဝႆႉၼႆယဝ်ႉ။ ဢေႃႈၶႃႈ ယိၼ်းၸူမ်း ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းၶဝ် တင်းမူတ်းတင်းသဵင်ႈယူႇၶႃႈ။ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။